ဢွၵ်ႇမူၼ်းပူၼ်ႉလွတ်ႈၼၼ်ႉ တေလႆႈမီး ၺၢၼ်ႇသၢမ်မဵဝ်း ၺၢၼ်ႇသၢမ်ပႃးၼႆ။ ၼၼ်ႉၼႆႉ ပဵၼ်သင်လႃႇၼႆ မၢႆၼိုင်ႈ သင်ႇဝေႇၵၺၢၼ်ႇ၊ မၢႆသွင် ၵမ်ႇမသၵ်ႉၵတၺၢၼ်ႇ၊ မၢႆသၢမ် သိတ်ႉၸႃႇၼုလေႃးမိၵၺၢၼ်ႇၼႆႉ တေလႆႈမီး ၺၢၼ်ႇသၢမ်ဢၼ်ၼႆႉ။ ဢၼ်ၼႆႉ ပေႃးႁဝ်းမီး ၺၢၼ်ႇသၢမ်ဢၼ်ၼႆႉ ပေႃးၼႆၸိုင် ဢၼ်ႁဝ်းႁဵတ်းၵၢၼ်တြႃးၼႆႉၵေႃႈ မၼ်းတေၸဵဝ်းဢွၼ်ႁဝ်း ဢွၵ်ႇမူၼ်းပူၼ်ႉလွတ်ႈ တႄႉတႄႉဝႃႈဝႃႈၼၼ်ႉၼေႃႈ။ မၢႆၼိုင်ႈ သင်ႇဝေႇၵၺၢၼ်ႇၼၼ်ႉၼႃႇ။ သင်ႇဝေႇၵၺၢၼ်ႇၼႆႉ မၼ်းပဵၼ်ၺၢၼ်ႇဢၼ် မေႃၸိုတ်ႇၸၢၼ်ႈ တိုၼ်ႇၽၢၼ်ႈ ၵူဝ်ႁႄ လွင်ႈတၢင်းတုၵ်ႉၶလူင် ၼႂ်းသမ်ႇသရႃႇၼႆႉ တေလႆႈမီး သင်ႇဝေႇၵၺၢၼ်ႇ။ တိုၼ်ႇၽၢၼ်ႈ ၸိုတ်ႇၸၢၼ်ႈ ၸိူင်ႉႁိုဝ်လႃႇၼႆ သမ်ႇသရႃႇ တုၵ်ႉၶလူင်ၼႆႉ မၼ်းယိုၼ်းယၢဝ်းၶၢဝ်းႁိုင်ၼႃႇ ၼေႃႈ။ ၵမ်ႈၼမ်ၵေႃႈ ၽဝႁဝ်းတင်းသဵင်ႈ သတ်ႉတႃႇရေႃး ဢပႃႇယၵေႇႁ သတ်ႉတႃႇရေႃး ဢပႃႇယၵေႇႁ သတတိတႃႇ ဝႃႈၼၼ် တီႈယူႇႁဝ်း သမ်ႉပဵၼ်ငရၢႆး တိရိတ်ႉသၢၼ်ႇ ပဵတ်ႉတႃႇ ဢသုရၵႄႇ တင်းၼမ်ၼႆႉ လႆႈယူႇၼႂ်းၽဝတုၵ်ႉၶလူင်ၼႆႉ ၵမ်ႈပႃႈၼမ်ဢႃႈ။ ႁဝ်းၽႅဝ်မႃး မိူင်းၵူၼ်းၸၢတ်ႈၼႆႉၼႆၵေႃႈ လႆႈဝႃႈႁဝ်း ၵၢမ်ႇယႂ်ႇမုၼ်သုင် လႄႈ ႁဝ်းလႆႈမႃးပဵၼ်ၵူၼ်း။ ဝူတ်ႈဝၼ်းလင်ႁဝ်း ဢၼ်ႁဝ်းလႆႈသဝ်းထၢင်ႇႁဵတ်းမႃးၼၼ်ႉ ႁဝ်းလႆႈသႂ်ႇတႅၼ်းမႃး လႆႈဝႃႈမၼ်းပေႇၵႂႃႇ တင်းယႂ်ႇတင်းၼမ်ၵႂႃႇ။ ၵႂႃႇသႂ်ႇတီႈငရၢႆးမႃးႁေ ၵႂႃႇသႂ်ႇပဵၼ်သတ်း ဢဢိၵ်ႈတိရိတ်ႉသၢၼ်ႇႁေ ဢဝ်မႃဢဝ်ႁႅင်းႁဝ်း သႂ်ႇၶိုၼ်းၼီႈႁဝ်း ဢၼ်ႁဝ်း ဝူတ်ႈသမ်ႇသရႃႇႁဝ်းႁဵတ်းမႃးၼႃႇ သႂ်ႇႁေ ဝူတ်ႈႁဝ်းပေႇမႃးလႄႈ ႁဝ်းမႃးပဵၼ်ၵူၼ်း။ တႄႇဝႃႈ ၽွင်းမိူဝ်ႈဝူတ်ႈႁဝ်းမၢင်လႄႈ ႁဝ်းမႃးပဵၼ်ၵူၼ်းဢႃႈ။ ပေႃးဝႃႈႁဝ်းဢမ်ႇမီး သင်ႇဝေႇၵၼႆႉ ဢမ်ႇမီးလွင်ႈတိုၼ်ႇၽၢၼ်ႈၵူဝ်ႁႄၼႆၵေႃႈ တႃႇတေမႃးႁဵတ်းၵၢၼ်တြႃးၼႆၼၼ်ႉ မၼ်းပဵၼ်ႁႅင်းဢွၵ်ႇမူၼ်းပူၼ်ႉလွတ်ႈလႆႈ။ တေလႆႈပိုၼ်ႉၶႃႈ တိုၼ်ႇၽၢၼ်ႈၵူဝ်ႁႄ သမ်ႇသရႃႇဝတ်ႉတုၵ်ႉၶ တိုၼ်ႇၽၢၼ်ႈၵူဝ်ႁႄ လွင်ႈတၢင်းတုၵ်ႉၶ ငရၢႆး တိရိတ်ႉသၢၼ်ႇ ပဵတ်ႉတႃႇ ဢသုရၵႄႇ တေလႆႈတိုၼ်ႇၽၢၼ်ႈ လွင်ႈတၢင်းတုၵ်ႉၶ တူဝ်ၶၼ်ႇထႃႇႁဝ်း ဢမ်ႇလွတ်ႈတၢင်းၵိူတ်ႇ တၢင်းထဝ်ႈ တၢင်းၸဵပ်း တၢင်းတၢႆၼႆႉ ပေႃးဢမ်ႇမီးသင်ႇဝေႇၵတြႃးၼႆႉ ႁႃတြႃးၼႆႉ မၼ်းတေၼၢၼ်းလႆႈဝႃႈ။ သင်ႇဝေႇၵဢမ်ႇပႃး ႁႃတြႃးဢမ်ႇလႆႈ ဝႃႈၸိူင်ႉၼႆ။ ၼေႃႇလွင်းၸဝ်ႈႁဝ်း ၸဝ်ႈသိတ်ႉထၢတ်ႈၼႆႉ ၵႅၼ်ႇၸဝ်ႈ ဢွၵ်ႇၸုၼ်ႉႁၢင်ႈၸုၼ်ႉႁေႃၵႂႃႇလႆႈ။ ပေႃးတေမႃးတူၺ်း ၽဝၼေႃႇလွင်းၸဝ်ႈ ၸဝ်ႈသိတ်ႉထၢတ်ႈၼႆႉ မၼ်းတဵမ်ထူၼ်ႈၵူႈမဵဝ်း၊ ၸဵမ်ၸိူင်ႉသႅင်ၽုင်ၼၢင်း ၸဵမ်လွင်ႈယူႇလွင်ႈၵိၼ် ၽႂ်ဢမ်ႇၶိုတ်းမၼ်းၸဝ်ႈ။ ၵူၺ်းၵႃႈ ႁိုဝ်လႄႈဝႃႈ သမ်ႉႁတ်းဢွၵ်ႇၽၢၵ်ႇ ယၢၼ်လႆႈ သီးၸိမ်ႇလူင်ၸိူဝ်းၼႆႉ ယင်းၵွႆၸုၼ်ႉလႆႈ သီးၸိမ်ႇလူင် ၶုၼ်သၵ်ႉၵျႃႇဝတေး ဢၼ်တေၽႅဝ်မႃးၼၼ်ႉ ၵွပ်ႈသင်လႄႈ သမ်ႉၸုၼ်ႉလႆႈ ၸိူင်ႉၼင်ႇၼႆ ပေႃးၼႆၸိုင် ၵွပ်ႈပိူဝ်ႈ ဢဵၼ်ႁႅင်းသင်ႇဝေႇၵတြႃး ၼေႃႇလွင်းၸဝ်ႈ လႆႈၵႂႃႇႁၼ် ၼမိတ်ႈၵူၼ်းထဝ်ႈ၊ ၵႂႃႇႁၼ်ၵူၼ်းထဝ်ႈႁေၵေႃႈ မိူၼ်ၼင်ႇဝႃႈ တူဝ်ၸဝ်ႈၵဝ်ႇၼႆႉ တေလႆႈထဝ်ႈၵႂႃႇၸိူင်ႉၼၼ်ၼႆ၊ ႁၼ်ထိုင်ၸိူင်ႉၼၼ်ၼႃႇ။ ဢမ်ႇၸႂ်ႈဝႃႈ ႁၼ်ၵူၼ်းထဝ်ႈၵေႃႈ ဢေႃႈ ၵူၼ်းထဝ်ႈၼႆႉ မၼ်းမႃးႁိုင်လွၼ်ႉ ပဵၼ်ၵူၼ်းမိူဝ်ႈၵွၼ်ႇၼႆႉ ထဝ်ႈၵႂႃႇၼႆ ဢမ်ႇၸႂ်ႈဝႃႈ ၵႂႃႇႁၼ်ၵူၼ်းထဝ်ႈႁေ ၶႂ်ႈၵူဝ် ၶႂ်ႈၶူဝ် ၶႂ်ႈၵိူဝ်ႉၸိူင်ႉၼၼ်ၸႃႉ။ ႁၼ်ၼႆၵေႃႈ ဢေႃႈ ၵူၼ်းထဝ်ႈၼႆႉ လုၵ်ႉယၢပ်ႇ ပႆယၢပ်ႇ ၼင်ႈယၢပ်ႇ ၼိူဝ်ႉႁူၼင်ယၢၼ်း ၵွမ်ႈၵွမ်ႈ ၶွမ်ႇၶွမ်ႇ ၵႂႃႇၵေႃႈၼိုၵ်း မႃးၵေႃႈၼိုၵ်း ဢၼ်ၼၼ်ႉ ႁၼ်ဢၼ်ၼႆႉၵေႃႈ ဢေႃႈ ဝၼ်းၼိုင်ႈၸဝ်ႉၸဝ်ႉ ၵဝ်ၵေႃႈတေလႆႈထဝ်ႈၸိူင်ႉၼႆလူင်ႁွႆးၼႆ ပဵၼ်သင်ႇဝေႇၵ။ ပေႃးမီးတၢင်းထဝ်ႈၵေႃႈ ဢၼ်ထဝ်ႈၼၼ်ႉတေမီးၼႆ ႁၼ်ထိုင်ၸိူင်ႉၼႆ။ ၵႂႃႇႁၼ်ၵူၼ်းပဵၼ် ၵူၼ်းၸဵပ်း ၵူၼ်းၶႆႈၼႆၵေႃႈ ဢေႃႈ တုၵ်ႉၶၶၢၼ်ၸႂ်တႄႉႁွႆး။ ပေႃးမီးတူဝ်ၶၼ်ႇထႃႇၼႆၵေႃႈ တေလႆႈတုၵ်ႉ တေလႆႈသုၵ်ႉၸိူင်ႉၼႆ တေလႆႈၺႃးလွင်ႈၽေးပျႃႇထိ လွင်ႈၸဵပ်းၶႆႈၸိူင်ႉၼႆ ၽႂ်ၵေႃႈဢမ်ႇလွတ်ႈလႆႈ။ ပေႃးမီးပျႃႇထိၵေႃႈ ဢပျႃႇထိ တီႈဢမ်ႇၸဵပ်းၼၼ်ႉ တေမီးယူႇယဝ်ႉ။ လူဝ်ႇလႆႈႁႃတၢင်းဢွၵ်ႇလွတ်ႈမၼ်းၼႆၼႆႉ ၵႅၼ်ႇၸဝ်ႈ ဢွၵ်ႇၸႂ်သင်ႇဝေႇၵၸိူဝ်းၼႆႉ ႁၼ်ၵူၼ်းတၢႆ ဢမ်ႇၸႂ်ႈဝႃႈ ၵႂႃႇႁၼ်ၼႆလႄႈ လီၵူဝ်ၸိူဝ်းၼၼ်ႉ ဢမ်ႇၸႂ်ႈ။ ၵႂႃႇႁၼ်ၼႆၵေႃႈ ဢေႃႈ တူဝ်ၵဝ်ၼႆႉၵေႃႈ ဝၼ်းၼိုင်ႈၸဝ်ႉၸဝ်ႉ တေလႆႈဝၢင်းပလိုၵ်ႉႁေ တၢႆပႅတ်ႈလူင်ၼႆႁွႆး။ ၼင်ႇႁိုဝ်တေဢမ်ႇတၢႆၼၼ်ႉ တေလႆႈႁႃတၢင်းလႂ်ၼေႃႈ၊ တေလႆႈႁႃလွၵ်းလၢႆးမၼ်းၸိူင်ႉႁိုဝ်ၼႆ ႁၼ်ဢၼ်ၼႆႉ ပဵၼ်သင်ႇဝေႇၵၼၼ်ႉ။ ႁၼ်လွင်ႈလူၺ်ႈတၢင်းထဝ်ႈ တၢင်းၸဵပ်း တၢင်းတၢႆ ၼၼ်ႉၼႆႉ ပဵၼ်သင်ႇဝေႇၵတြႃး။ ၵွပ်ႈၼႆလႄႈ ပုၵ်ႉၵူဝ်ႇဢၼ်ႁဝ်းတေႁဵတ်းၵၢၼ်ဢွၵ်ႇမူၼ်ႉပူၼ်ႉလွတ်ႈ ဢၼ်ဝႃႈၼႆႉၼႆႉ ႁဝ်းတေလႆႈမီး သင်ႇဝေႇၵၺၢၼ်ႇ၊ သင်ႇဝေႇၵၺၢၼ်ႇတြႃး ဝႃႈၼႆႉ တေလႆႈဢွၵ်ႇၸႂ်ဢွၵ်ႇၶေႃးႁေလႄႈ မီးၸႂ်တိုၼ်ႇၽၢၼ်ႇၵူဝ်ႁေ ၶၢဝ်းယၢမ်းဢၼ်ဝႃႈၼၼ်ႉ မၼ်းပူၼ်ႉၵႂႃႇ ပူၼ်ႉၵႂႃႇ မၼ်းထႃႈ မၼ်းပႂ်ႉၽႂ် သႅၵ်ႉၵၢၼ်ႉၼိုင်ႈယဝ်ႉ သႅၵ်ႉၵၢၼ်ႉၼိုင်ႈ၊ မိၼိတ်ႉၼိုင်ႈယဝ်ႉ မိၼိတ်ႉၼိုင်ႈ၊ ၼႃႇရီႇယဝ်ႉ ၼႃႇရီႇၼိုင်ႈ၊ ဝူင်ႈၼိုင်ႈယဝ်ႉ ဝူင်ႈၼိုင်ႈ၊ လိူၼ်ၼိုင်ႈယဝ်ႉ လိူၼ်ၼိုင်ႈ၊ ပီၼိုင်ႈယဝ်ႉ ပီၼိုင်ႈ ၼႆ ႁဵတ်းၼႆၵႂႃႇ တိၵ်းတိၵ်းၼႆ ၶၢဝ်းယၢမ်း မၼ်းပႂ်ႉၽႂ်ၵႂႃႇတိၵ်းတိၵ်း။ ၵွပ်ႈပိူဝ်ႈၶၢဝ်းယၢမ်း မူတ်းၵဵင်ႈယွတ်ႈသဵင်ႈၵႂႃႇလႄႈ ဢၼ်ႁဝ်းတေလႆႈယူႇသဝ်းၼႂ်းလေႃးၵ မိူင်းၵူၼ်း မိူင်းၵူၼ်းၶူင်းၵၢင်လူင်ၼႆႉၼႆၵေႃႈ ၶၢဝ်းယၢမ်းႁဝ်းၼႆႉ ၵွႆးၵွႆး ဢေႇၵႂႃႇ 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 တိၵ်းတိၵ်းဢႃႈ။ ႁဝ်းသမ်ႉ မီးၸႂ်တိုၼ်ႇၽၢၼ်ႇၵူဝ်ႁေ သမ်ႉယူႇ ဝၼ်းၼိုင်ႈယဝ်ႉဝၼ်းၼိုင်ႈ ပူၼ်ႉၵႂႃႇ ၸမ်ပႃႇႁဵဝ်ႈၶူၼ်တၢႆၼၼ်ႉၼၼ်ႉ ႁဝ်းဢမ်ႇသတိလႆႈႁေ ႁဝ်းၵုမ်ႇယူႇဝႄႈ ပေႃးၵုမ်ႇၵျေႃႇသိုင်ႇ တေႁွတ်ႈထိုင်မိူင်းႁိုင် ငရၢႆးၽႆးဢၢႆၼၼ်ႉၼၼ်ႉ ႁဝ်းၵုမ်ႇလိုမ်းတူဝ်လိုမ်းၶိင်းဢႃႈ။ ႁဝ်းဢမ်ႇမီးသင်ႇဝေႇၵတြႃးၼႃႇ ပွင်ႇဝႃႈႁဝ်းၵႂႃႇပျေႃႇၸွမ်း ဢႃႇယုင်ႇ ၽၢႆႇတႃႁဝ်း ႁူႁဝ်း ၶူႈၼင်ႁဝ်း သူပ်းႁဝ်း တူဝ်ႁဝ်း ၸႂ်ႁဝ်း ႁဝ်းၵေႃႈၵႂႃႇသဵင်ႈၶၢဝ်းယၢမ်းၸွမ်းဢၼ်ၼၼ်ႉၼႆႉ ႁဝ်းဢမ်ႇႁႃတၢင်းဢွၵ်ႇမူၼ်ႉပူၼ်ႉလွတ်ႈလႆႈ ႁဝ်းဢမ်ႇမီးသင်ႇဝေႇၵတြႃး။ ပေႃးမႃး မႃးတူၺ်းတီႈၼႂ်း ၽြႃးပဵၼ်ၸဝ်ႈႁဝ်း ပၼ်သတိၼႆႉ တီႈၼႂ်း ၼေႃႇလွင်းၸဝ်ႈ ၽြႃးပဵၼ်ၸဝ်ႈဢၼ်ၼိုင်ႈ သေႃးၼၼၼ်ႉၼႃႇ ၼၼ်ႉပႃးၸိူင်ႉႁိုဝ်ၼႆ လွင်ႈလူၺ်ႈသင်ႇဝေႇၵ မီးၸၢင်ႉလူင်တူဝ်ၼိုင်ႈ တၢႆႁေလႄႈ တူၵ်းလွင်ႈၼမ်ႉၵၢင်ႇၵႃႇမႃး ၽူးႁေ ၵႂ်ႈၵႂ်ႈ ၽူးၽူးႁေၵေႃႈ လႆလူင်းမႃးၸွမ်းၼမ်ႉၵၢင်ႇၵႃႇ။ ပေႃးဝႃႈၸၢင်ႉလူင်ၼၼ်ႉ လႆမႃးယဝ်ႉၼႆၵေႃႈ ၸင်ႇမီးၵႃလမ်တူဝ်ၼိုင်ႈ မႃးႁၼ်ၸၢင်ႉ။ ၵႃလမ်လူင်ၵေႃႈ မိၼ်ၵႂႃႇၸပ်းသႂ်ႇၼိူဝ်ၵွင်ႈလင်ၸၢင်ႉ ၸၢင်ႉဢၼ်လႆမႃးၼႂ်းၼမ်ႉၼၼ်ႉၼႆၵေႃႈ လူဝ်ႇၵိၼ်ၵေႃႈ မၼ်းၵေႃႈသၵ်းၵိၼ်ၼိူဝ်ႉၸၢင်ႉၼၼ်ႉၼႃႇ။ ၸၢင်ႉၵေႃႈ မၼ်းၵေႃႈ ၸီႇၼမ်ႉမႃးႁိုင်ၵေႃႈ တူႇတူႇၼဝ်ႈၼဝ်ႈလၢၼ်ႈလၢၼ်ႈၼၼ်ႉၼႃႇ ၵႃၵေႃႈၸၢင်ႈသၵ်းၵိၼ်ၼႃႇ။ သၵ်းၵိၼ် သၵ်းၵိၼ် ပေႃးတွင်ႉမႆႈၼမ်ႉမႃးၵေႃႈ ၸုပ်ႇၵိၼ်ၼမ်ႉ ၼမ်ႉၵၢင်ႇၵႃႇၼၼ်ႉႁေ ႁွင်ႉၵေႃႈ ဢၵ်းဢၵ်းဢႅၵ်ႇဢႅၵ်ႇႁေ တႆႇၵႂႃႇၼိူဝ်တူဝ်ၸၢင်ႉၼိုင်ႈ ၵႂႃႇတၢင်းႁူဝ်မၼ်းၼႆ ၵႂႃႇတၢင်းၵၢင်မၼ်းၼႆ ၵႂႃႇတၢင်းပုမ်မၼ်းၼႆ ၵႂႃႇတၢင်းႁၢင်မၼ်းၼႆ လူဝ်ႇသၵ်းၵိၼ်ၵေႃႈ သၵ်းၵိၼ် သၵ်းၵိၼ်ႁေ တိၵ်းတိၵ်း ၵျေႃႇၼႃႇယဝ်ႉ။ ၵႃတူဝ်ၼႆႉ မၼ်းၵေႃႈဝႃႈ မၼ်းမီးသုၼ်ႇၼေႃႈ ဢမ်ႇၽၢတ်ႇၼႂ်းၸၢင်ႉ ၸၢင်ႉၵေႃႈတူဝ်ယႂ်ႇၼႃႇ ဢလူဝ်းၵိၼ်သဵင်ႈၵႂႃႇ ၸၢတ်ႈၼႆႉၼႆ ၵႃလမ်ၼႆႉ ၼႂ်းၸႂ်မၼ်း ထၢင်ႇဝႆႉၸိူင်ႉၼႆ။ ပေႃးမၼ်းတွင်ႉမႆႈၵေႃႈ သၵ်းၵိၼ်ၼိူဝ်ႉၸၢင်ႉ ပေႃးတွင်ႉမႆႈၼမ်ႉၵေႃႈ ၵိၼ်ၼမ်ႉႁေ ဢမ်ႇၽၢတ်ႇလႆႈၼႆ ပဵၼ်ၸၢင်ႉၵဝ် ၸၢင်ႉၵဝ် ၶွင်ၵဝ် ၼႆၵေႃႈ ဢမ်ႇၽၢတ်ႇလႆႈ ႁဵတ်းၼၼ်ၼေႃႈ။ ၸၢင်ႉၼႆႉၵေႃႈ သမ်ႉဢမ်ႇယူႇလၢႆ ၵၢင်ဝၼ်းၵၢင်ၶိုၼ်း လႆလူင်း လႆလူင်းၸွမ်းၼမ်ႉၵၢင်ႇၵႃႇတိၵ်းတိၵ်း ၸွမ်းၼင်ႇႁႅင်းၼမ်ႉ ထွင်ႈလူင်းၵေႃႈ လႆလူင်း လႆလူင်းၵႂႃႇတိၵ်းတိၵ်း။ ၼမ်ႉၼႆႉ တီႈတိုၵ်းမၼ်း သင်ဝႃႈတိုၵ်းၵႃႈလႂ်ၼႆ ႁဝ်းၵႃႈမၼ်းလႆၸူးတီႈတႅမ်ႇႁေ ၵႂႃႇၶွၼ်ႈၵၼ်ၼႂ်းၼမ်ႉသမုတ်ႉတရႃႇၼၼ်ႉၼႃႇ။ ၸၢင်ႉလူင်တူဝ်ၼႆႉၵေႃႈ လႆလူင်း လႆလူင်းၵႂႃႇတိၵ်းတိၵ်း ၼိူဝ်ႉၵေႃႈ ၵွႆးၵွႆးလၢၼ်ႈတိၵ်းတိၵ်း ၵႃၵေႃႈဢမ်ႇၽၢတ်ႇလႆႈ ပဵၼ်ၸၢင်ႉၵဝ် ၵေႃႈၸွမ်းမႃး ၸဵမ်မိူဝ်ႈတၢင်းႁူဝ်မၼ်းပုၼ်ႉဢဝ်လူင် ၼႆႉၸၢင်ႉၵဝ် ၼိူဝ်ႉတႃႇၵဝ်ၵိၼ် မၼ်းၵေႃႈသၵ်းၵိၼ် သၵ်းၵိၼ်ၼႆ ၸပ်းယူႇၼိူဝ်ၵွင်ႈလင်ၸၢင်ႉႁေ လႆလူင်းၵႂႃႇ။ ၸၢင်ႉၼႆႉ ၽႅဝ်ၵႂႃႇတီႈႁိမ်း သူပ်းၼမ်ႉၵၢင်ႇၵႃႇၼၼ်ႉၼႃႇ ၵႂႃႇပွင်ႇသႂ်ႇၼမ်ႉပၢင်ႇလၢႆႇဢႃႉ ၼမ်ႉပၢင်ႇလၢႆႇသမုတ်ႉတရႃႇလူင် ၸၢင်ႉၵေႃႈလႆလူင်းၶဝ်ႈၵႂႃႇၼႂ်းၼၼ်ႉၼႃႇ။ ၵႃလမ်တူဝ်ၼႆႉ မၼ်းၵေႃႈဢမ်ႇၽၢတ်ႇလႆႈၸၢင်ႉ မၼ်းၵေႃႈဢမ်ႇၽၢတ်ႇလႆႈၸၢင်ႉႁေၵေႃႈ ယူႇၼိူဝ်ၵွင်ႈလင်ၸၢင်ႉဢႃႉ ၸၢင်ႉၼႆႉၵေႃႈ လႆၶဝ်ႈၵႂႃႇၼႂ်းၼမ်ႉပၢင်ႇလၢႆႇလူင်တိၵ်းတိၵ်းဢႃႉ။ သင်ဝႃႈမၼ်း မီးသတိ မၼ်းပွင်ႇၸႂ်လႆႈဝႃႈ ပေႃးၶဝ်ႈၵႂႃႇၼႂ်းၼမ်ႉသမုတ်ႉတရႃႇလူင် ၼမ်ႉပၢင်ႇလၢႆႇလူင် လိုၵ်ႉလိုၵ်ႉၼႆႉ မၼ်းတေဢမ်ႇၵိုတ်းထၢင်ႇဢဝ် ၵမ်းမႃးၵေႃႈ တေဢမ်ႇၸၢင်ႈဢွၵ်ႇဢဝ်ၼႆ။ ၵႃႈၼႆႉ မၼ်းမီးၺၢၼ်ႇတၢင်းႁူႉ မၼ်းၵေႃႈဢမ်ႇၽၢတ်ႇလႆႈၼေႃႈ။ ၸႂ်တၼ်ႇႁႃႇမၼ်းၼၼ်ႉ ၸပ်းဢဝ်ၼိူဝ်ၵွင်းလင်ၸၢင်ႉႁေၵေႃႈ ၸၢင်ႉၵဝ် ၸၢင်ႉၵဝ်ၼႆၵေႃႈ ဢမ်ႇၽၢတ်ႇလႆႈ။ ထိုင်ၶိင်ႇၽၢတ်ႇၵေႃႈ မၼ်းဢမ်ႇႁတ်းၽၢတ်ႇ။ ထိုင်ၶိင်ႇၽၢတ်ႇၵေႃႈ မၼ်းဢမ်ႇႁတ်းၽၢတ်ႇ ႁႂ်ႈၸပ်းယူႇၼိူဝ်လင်ၸၢင်ႉ ႁႂ်ႈၸႂ်ၸပ်းပႅၼ်ႈယူႇ ၶွင်ၵဝ်ဢိူဝ်ႈ ၸၢင်ႉၵဝ်ဢိူဝ်ႈ ၼႆၵေႃႈ ၶီႇယူႇၼိူဝ်ၵွင်းလင်ၸၢင်ႉၼၼ်ႉၼႆၵေႃႈ ၵႂႃႇၼႂ်းၼမ်ႉတိၵ်းတိၵ်း ၼိုင်ႈၶဝ်ႈၵႂႃႇၼႂ်းၼမ်ႉလိၵ်းတိၵ်းၼႆၵေႃႈ ႁွၼ်ၼမ်ႉလူင်ၵေႃႈ ႁႅင်းယႂ်ႇမႃး ၼမ်ႉၵေႃႈ မႃးၽင်ႇၽၢပ်ႇသႂ်ႇၸၢင်ႉ မၼ်းၵေႃႈ ၼဝ်ႈၼဝ်ႈလၢၼ်ႈလၢၼ်ႈလႅဝ် ပႃလူင်ၵေႃႈမႃးၵိၼ် ငိူၵ်ႈလူင်ၵေႃႈမႃးၵိၼ် ပႃဢွၼ်ႇၵေႃႈမႃးၸၢပ်ႇၵိၼ် ၵဝ်ၸၢပ်ႇၵိၼ် မႂ်းၸၢပ်ႇၵိၼ် ႁဵတ်းၼၼ်ႁေၵေႃႈ ၵမ်းလိုၼ်းမႃး ၸၢင်ႉၼၼ်ႉ ၵိုတ်းသင်ဢဝ်ၼႃႇ ပႃၼၼ်ႉတူဝ်ယႂ်ႇၼႃႇလႄႈ ၼႂ်းၼမ်ႉသမုတ်ႉတရႃႇလူင်ၼႆႉ ၵဝ်ၸၢပ်ႇမႂ်းၵိၼ် ၵဝ်ၸၢပ်ႇမႂ်းၵိၼ် ၵႃၵေႃႈဝႃႈ ၶွင်ၵဝ်ဢိူဝ်ႈ ၶွင်ၵဝ် ပိူၼ်ႈၵေႃႈဢမ်ႇထွမ်ႇမၼ်း ပႃၸိူဝ်းၼၼ်ႉၵေႃႈ မႃးၵိၼ်ပႅတ်ႈမူတ်းႁေ ပေႃးၼႆ ၵႃလမ်တူဝ်ၼႆႉ ၸွင်ႇတေမီးတီႈၸပ်းၵႃႈလႂ်ဢေႃႈ။ မၼ်းၵေႃႈဢမ်ႇၸၢင်ႈၸပ်းၵႃႈလႂ် ၵေႃႈမိၼ်ၶိုၼ်ႈၵၢင်ႁၢဝ်ၵႂႃႇႁေ ပၢင်ႇလၢႆႇလူင်ၵေႃႈၵႂၢင်ႈၼႃႇ ၵႂႃႇတၢင်းဢွၵ်ႇၵေႃႈ ဢမ်ႇႁၼ်တီႈတိုၵ်းမၼ်း ဢမ်ႇႁၼ်ၽင်ႇ ဢမ်ႇႁၼ်လႅၼ် ၵႂႃႇတၢင်းတူၵ်းၵေႃႈ ဢမ်ႇႁၼ်ၽင်ႇ ဢမ်ႇႁၼ်လႅၼ်မၼ်း ၶိုၼ်းမိၼ်လူင်းမႃး ၵႂႃႇတၢင်းႁွင်ႇၵေႃႈ ဢမ်ႇႁၼ်ၶွပ်ႇၼမ်ႉ ဢမ်ႇႁၼ်ၽင်ႇၼမ်ႉ မိၼ်ၵႂႃႇတၢင်းၸၢၼ်းၵေႃႈ ဢမ်ႇႁၼ်ၽင်ႇၼမ်ႉ ၵႂႃႇတၢင်းလႂ်ၵေႃႈ ဢမ်ႇၸၢင်ႈမိၼ်ပူၼ်ႉလႆႈဢႃႈ။ မိၼ်ၵႂႃႇတၢင်းလႂ်ၵေႃႈ မၼ်းႁႅင်းၵႂၢင်ႈၼႃႇၼႃႇ ၶဝ်ႈၵႂႃႇလိုၵ်ႉၼႆႉၼေႃႈ။ မိၼ်ၼႆႉ ဢမ်ႇဢွၵ်ႇလႆႈဢေႃႈ ပိၵ်ႇၵူၼ်ႈၼႃႇ ဢမ်ႇၸၢင်ႈႁဵတ်းႁိုဝ် ဢမ်ႇၸၢင်ႈတဝ်ႈလႆႈဢေႃႈ။ ၵႃလမ်ၼၼ်ႉ ၵမ်းလိုၼ်းသုတ်းပဵၼ်သင် ဝူင်ႈတူၵ်းၼမ်ႉႁေ ၸူမ်ၼမ်ႉတၢႆၼႆ။ ၼႆႉပဵၼ် တႆးၵေႃႉၼေႃႇလွင်းၽြႃးပဵၼ်ၸဝ်ႈ ႁေႃးပၼ် ၼေႃႇလွင်းၽြႃးပဵၼ်ၸဝ်ႈ ႁႂ်ႈပေႃးလႆႈသင်ႇဝေႇၵ ထိုင်ၶိင်ႇ ဢွၵ်ႇၽၢၵ်ႇၽၢၵ်ႇ ၼႂ်းဢႃႇယုင်ႇၵႃႇမၵုင်ႇၼၼ်ႉၼႆၵေႃႈ လူဝ်ႇလႆႈဢွၵ်ႇၽၢၵ်ႇယၢၼ် ပေႃးဢမ်ႇဢွၵ်ႇၽၢၵ်ႇယၢၼ် ပေႃးဢမ်ႇဢွၵ်ႇယၢၼ်ၼႆၵေႃႈ ပေႃးၶၢဝ်းယၢမ်းမၼ်းပူၼ်ႉၵႂႃႇၼႆၵေႃႈ မိူၼ်ၸိူင်ႉၵႃလမ်ၼၼ်ႉၼႃႇ ဢမ်ႇၸၢင်ႈဢွၵ်ႇပူၼ်ႉလႆႈယဝ်ႉ ၵူဝ်မၼ်းပဵၼ်ၸိူင်ႉၼၼ် ၵေႃႈပဵၼ်ၸိူင်ႉၼႆလႄႈ ႁဝ်းယေႃးၵီႇတၵႃႇႁဝ်းၶဝ် မႃးႁႃႁဵတ်းၵၢၼ်ဢွၵ်ႇမူၼ်ႉပူၼ်ႉလွတ်ႈ ဢၼ်ဝႃႈၼၼ်ႉ ႁဝ်းၵေႃႈ မိူၼ်ၵႃၼၼ်ႉၼႃႇ ႁဝ်းၵေႃႈဢမ်ႇၽၢတ်ႇလႆႈ ဢမ်ႇမီးၽႂ်ပႂ်ႉႁိူၼ်းဢိူဝ်ႈ ဢမ်ႇမီးၽႂ်ႁဵတ်းၵၢၼ်ၵႃႉၵၢၼ်ၶၢႆဢိူဝ်ႈ ၼေႃႈ ဢမ်ႇမီးၽႂ်တူၺ်းလုၵ်ႈလၢင်းဢိူဝ်ႈ ဢမ်ႇမီးၽႂ်တူၺ်းသူၼ်ႁႆႈၼႃးဢိူဝ်ႈ ပေႃးႁဝ်းဢမ်ႇၵႂႃႇတူၺ်းၼႆ မၼ်းဢမ်ႇလႆႈၼႆ ၼႆ ႁဝ်းဢမ်ႇၽၢတ်ႇလႆႈ မိူၼ်ၸိူင်ႉႁဝ်း ၶူဝ်းၶွင်ဢုတ်ႉၸႃႇႁဝ်းၼၼ်ႉ မိူၼ်ၸိူင်ႉၸၢင်ႉဢၼ်လႆၼမ်ႉၵၢင်ၵႃႇၼၼ်ႉၼေႃႈ။ ၶူဝ်းၶွင်ႁဝ်းဢၼ်ဝႃႈၼၼ်ႉ မၼ်းသမ်ႉၵပ်းၵၢႆႇလူၺ်ႈ ၶိၼ်လူင်ႁႃႈပိူင်လူး ၼမ်ႉ ၾႆး ၶုၼ် ၼေႃႈ ၽူႈလၵ်ႉ ၵေႃႉဢမ်ႇႁၵ်ႉ ဢၼ်ၼၼ်ႉ ႁႃႈငၵ်ႉၶိၼ်ႁႃႈပိူင်ၼႃႇ။ ၶူဝ်းၶွင်ဢုတ်ႉၸႃႇႁဝ်းၼႆႉ မၼ်းတေၵပ်းၵၢႆႇလူၺ်ႈ ၶိၼ်လူင်ႁႃႈပိူင်ၼၼ်ႉၼေႃႈ။ ၼမ်ႉၵေႃႈ ၸၢင်ႈလုၵ်ႉၸၢင်ႈလႆ ၵူႈၶိင်ႇၵူႈၶၢဝ်း၊ ၾႆးၵေႃႈ ၸၢင်ႈမႆႈ ၵူႈၶိင်ႇၵူႈၶၢဝ်း၊ ၶုၼ်ၵေႃႈ ၸၢင်ႈမၢပ်ႇဢဝ်မႂ်ဢဝ်။ ၽူႈလၵ်ႉၵူၼ်းၸူၼ်ၼႆႉၵေႃႈ ပႂ်ႉငွႆးယူႇသေႇသေႇ ၶူဝ်းၶွင်ႁဝ်းၼၼ်ႉ။ ၵေႃႉဢမ်ႇႁၵ်ႉႁဝ်းၼႆႉၵေႃႈ ပႂ်ႉႁၵ်းလင်ႁဝ်းသေႇသေႇၼၼ်ႉၼႃႇ ၶူဝ်းၶွင်ႁဝ်း။ ႁဝ်းဝႃႈပဵၼ်ၶွင်ႁဝ်း မိူၼ်ၸိူင်ႉၵႃလမ် ၸၢင်ႉၵဝ် ၸၢင်ႉၵဝ်ၼႆႉ ဢၼ်ႁဝ်းၵေႃႈ မိူၼ်ၵႃလမ်ၼၼ်ႉၵေႃႈဝႃႈ ဢဝ်ပဵၼ်ၶူဝ်းႁဝ်း ၶူဝ်းႁဝ်းၼႆႉ ဢမ်ႇၽၢတ်ႇလႆႈ။ ပေႃးဢမ်ႇႁဵတ်းၼႆ ဢမ်ႇၸၢင်ႈႁဵတ်းႁိုဝ် ဢမ်ႇၸၢင်ႈႁဵတ်းႁိုဝ် ႁဝ်းၵေႃႈဝႃႈၼၼ် မိူၼ်ၸိူင်ႉၵႃလမ်ၼၼ်ႉၼႃႇ။ ၵဝ်ၼႆႉ ဢမ်ႇၽၢတ်ႇလႆႈ ဢမ်ႇၸၢင်ႈႁဵတ်းႁိုဝ် လုၵ်ႉၶီႇၵႂႃႇၼိူဝ်ၵွင်းလင်ၸၢင်ႉၼႆႉ ႁဝ်းၵေႃႈယူႇၵႂႃႇၸွမ်း ၸီႉၸိမ်ႇၽႃႇၸီႉၸိမ်ႇမၼ်းၼၼ်ႉၼႃႇ။ လုၵ်ႈႁဝ်း လၢင်းႁဝ်း ၼၢင်းႁဝ်း မေးႁဝ်း ၸဝ်ႈႁဝ်း ၽူဝ်ႁဝ်း ၶူဝ်းႁဝ်း ႁိူၼ်းႁဝ်း ယေးႁဝ်း သူၼ်ႁဝ်း ႁႆႈႁဝ်း ၼႃးႁဝ်း ဝၢၼ်ႈႁဝ်း မိူင်းႁဝ်းၼႆႉ ယူႇၵႂႃႇၸိူင်ႉၼႆၵေႃႈ ႁဝ်းၵေႃႈဢမ်ႇၽၢတ်ႇလႆႈ။ ပေႃးႁဵတ်းၼႆၵေႃႈ တႃႇတေႁႃၵၢၼ်ဢွၵ်ႇမူၼ်ႉပူၼ်ႉလွတ်ႈၼႆႉ ႁဝ်းဢမ်ႇႁဵတ်းလႆႈ ႁဝ်းဢမ်ႇမီးသင်ႇဝေႇၵ။ ပေႃးၼႆၵေႃႈ ၶၢဝ်းယၢမ်းၼႆႉ မူတ်းၵဵင်ႇ ယူတ်းသဵင်ႈၵႂႃႇ မိူၼ်ၸိူင်ႉၸၢင်ႉ လႆလူင်းၶဝ်ႈၵႂႃႇထိုင်ၼႂ်းၼမ်ႉသမုတ်ႉတရႃႇလူင်ၼၼ်ႉၼႆၵေႃႈ ၵမ်းလိုၼ်းမႃး ႁဝ်းဝႃႈပဵၼ်ၶူဝ်းႁဝ်းၼႆသေလႄႈၵေႃႈ မၼ်းလႆႈဢႃႉ။ ၽေး ၸႃႇတိ ၸရႃႇ ပျႃႇထိ မရၼ ႁုပ်ႈႁၢင်ႈပၼ်တူဝ်ႁဝ်း ၼေႃႈ။ ၼၼ်ႉမိူၼ်ၸိူင်ႉၼင်ႇ ပႃဝႃႈၸိူင်ႉၼႆ မႃးၵိၼ်ၸၢင်ႉၸိူင်ႉၼၼ်ၼေႃႈ။ ၼေႃႈ ၵမ်းလိုၼ်းသုတ်း ပႃလူင်မႃးၵိၼ် ပႃလူင်ၸရႃႇ ပႃလူင်ပျႃႇထိ ပႃလူင်မရၼ ၶူပ်းၵိၼ်ၸၢင်ႉၼၼ်ႉႁေၵေႃႈ ၵႃႈလႂ်ဢမ်ႇၸၢင်ႈၵႂႃႇလႂ် ဢမ်ႇမီးတီႈၸုၵ်း ဢမ်ႇမီးတီႈၵမ် ဢမ်ႇမီးတီႈတဝ်ႈ ဢမ်ႇမီးတီႈယၼ်သင်ဢိတ်းၵေႃႈ မိၼ်ၵႂႃႇတၢင်းလႂ်ၵေႃႈ ဢမ်ႇၸၢင်ႈၵႂႃႇၼၼ်ႉၼႃႇ။ ပေႃးဝႃႈႁဝ်း မီးသတိသင်ႇဝေႇၵ ႁႂ်ႈၶတ်းၸႂ်လႆႈ ၵၢၼ်ဢွၵ်ႇမူၼ်ႉပူၼ်ႉလွတ်ႈၼႆႉ ပေႃးဢမ်ႇႁဵတ်းၼႆ မၼ်းလႆႈ မိူဝ်ႈၶၢဝ်းယၢမ်းတိုၵ်ႉမီးယူႇၼႆႉ လူဝ်ႇႁဵတ်း ႁိမ်ႁဵတ်းဢဝ် ၼေႃႈ။ ၵႃလမ်တူဝ်ၼၼ်ႉ မိူဝ်ႈဝႃႈ ၸၢင်ႉပႆႇၽႅဝ် တီႈၼမ်ႉသမုတ်ႉတရႃႇၼၼ်ႉ မၼ်းမိၼ်ဢွၵ်ႇၵေႃႈ မၼ်းၵေႃႈလႆႈယူႇလူး။ တိုၵ်ႉႁႃၽႅဝ်တီႈႁိမ်းၽင်ႇၼမ်ႉ မၼ်း ၽင်ႇၼမ်ႉပၢင်ႇလၢႆႇ မၼ်းမိၼ်ဢွၵ်ႇၵေႃႈလႆႈ။ မိူဝ်ႈပႆႇၶဝ်ႈထိုင်ၼႂ်းသမုတ်ႉတရႃႇလူင် ပႆႇလိုၵ်ႉၼၼ်ႉ မၼ်းမိၼ်ဢွၵ်ႇၽင်ႇမၼ်းလႆႈ။ ၵူၺ်းၵႃႈ မၼ်းမိၼ်ဢွၵ်ႇ မၼ်းၵေႃႈၸႂ်ၸပ်း ၸၢင်ႉၵဝ် ၸၢင်ႉၵဝ်ၼႆၵေႃႈ မၼ်းၵေႃႈၶဝ်ႈထိုင်ၵႂႃႇၼႂ်းမၼ်းၼၼ်ႉ။ သူၵေႃႈ ႁဝ်းၵေႃႈမိူၼ်ၼႆဢႃႈ။ ႁဝ်းၵေႃႈဝႃႈပဵၼ် ၶူဝ်းၶွင်ႁဝ်း ဢုတ်ႉၸႃႇႁဝ်း ႁဝ်းဢမ်ႇတၼ်း ၼေႃႈ ႁဝ်းဢမ်ႇၽၢတ်ႇလႆႈ ႁဝ်းဢမ်ႇၽၢတ်ႇလႆႈ ႁိူၼ်းႁဝ်းယေးႁဝ်း ႁဝ်းဢမ်ႇပၼ်ၶၢဝ်းယၢမ်းလႆႈၼႆ ႁဝ်းၵေႃႈလႆၵႂႃႇၸွမ်းၶၢဝ်းယၢမ်း မူတ်းၵဵင်ႈယူတ်းသဵင်ႈၵႂႃႇ။ ပေႃးၼႆၵေႃႈ ႁဝ်းၵေႃႈ တေမိူၼ်ၸိူင်ႉၵႃၼၼ်ႉၵူၺ်းဢႃႈ၊ ၵႃဢမ်ႇမီးၺၢၼ်ႇတၢင်းႁူႉၼၼ်ႉၼႃႇ ၼေႃႈ၊ ၵႃဢမ်ႇမီးမၢၵ်ႇတႃၺၢၼ်ႇၼၼ်ႉၼေႃႈ။ ၵမ်းလိုၼ်းမႃးၵေႃႈ ႁႅင်းပိၵ်ႇၼႆႉ ဢမ်ႇတဝ်ႈလႆႈ ၵေႃႈတေလႆႈတူၵ်းၸူမ်ၼမ်ႉဢႃႈ၊ ယႃႇပေႁႂ်ႈလႆႈပဵၼ်ၸိူင်ႉၼၼ်။ ႁဝ်းလူဝ်ႇမီးသင်ႇဝေႇၵၺၢၼ်ႇ၊ ဝႃႈႁဝ်း ဢွၵ်ႇၽၢၵ်ႇၽၢၵ်ႇယၢၼ် ၸီးၸိမ်ႇႁဝ်း ဢၼ်ဝႃႈၼၼ်ႉ ၼႃႈႁိူၼ်းတႃယေးႁဝ်း ၶူဝ်းၶွင်ဢုတ်ႉၸႃႇႁဝ်း ၽၢၵ်ႇၽၢၵ်ႇယၢၼ် ဢၼ်ၼၼ်ႉ ဢမ်ႇၸႂ်ႈဝႃႈ ႁဝ်းတေလႆႈမႃးၼုင်ႈမုၼ်ၸဝ်ႈၼၢႆးၶၢဝ် ႁဵတ်းယႃႈသႄႉယႃႈႁၢၼ်း ႁႂ်ႈပဵၼ်ၼိၵ်ႉၶမ ဢမ်ႇၸႂ်ႈၵေႃႈ ႁဝ်းမႃးၶဝ်ႈပၢင်တြႃး ၶၢဝ်းတၢင်း 7 ဝၼ်းႁိုဝ် 10 ဝၼ်းႁိုဝ် 1 လိူၼ်ႁိုဝ် ၼၼ်ႉၵေႃႈ 1 ဝၼ်းမီးယူႇ 24 ၸူဝ်ႈမူင်းၼႆႉ ႁဝ်းၵေႃႈ ဝႆႉပႅတ်ႈ ၼႃႈၵၢၼ်တၢင်းငၢၼ်းႁဝ်းဢေႃႈ မွၵ်ႈ 1 ၸူဝ်ႈမူင်းႁိုဝ် 30 မိၼိတ်ႉႁိုဝ် ႁဝ်းၸုၼ်ႉပႅတ်ႈဢုပဵၵ်ႉၶႃႇ ၼိုင်ႈၵႅပ်ႉၼိုင်ႈၵၢဝ်း ဢၼ်ၼႆႉဢႃႈ ၶဝ်ပဵၼ်ဢုပဵၵ်ႉၶႃႇပႃႇရမီႇ ပဵၼ်ၼိၵ်ႉၶမပႃႇရမီႇၼၼ်ႉၼႃႇ။ ႁဝ်းၽၢတ်ႇလႆႈ ၼိုင်ႈၵႅပ်ႉၼိုင်ႈၵမ်းၵေႃႈ ၽၢတ်ႇတူၺ်း ၽိုၵ်းၽၢတ်ႇတူၺ်းၼၼ်ႉၼႃႇ။ ပေႃးဢမ်ႇၽၢတ်ႇတူၺ်းၵေႃႈ တေမိူၼ်ၸိူင်ႉ ၵႃဢမ်ႇမီးတၢင်းႁူႉၼၼ်ႉ။ ယႃႇပေႁႂ်ႈလႆႈပဵၼ်ၼၼ်။ ၸင်ႇဝႃႈ တူဝ်လႆႈမီး သင်ႇဝေႇၵၺၢၼ်ႇၼႆႉ သင်ႇဝေႇၵၺၢၼ်ႇၼႆႉ ပေႃးဢမ်ႇမီးၼႆ ႁဝ်းႁဵတ်းၵၢၼ်တြႃးၵေႃႈ မၼ်းဢမ်ႇမီးႁႅင်းသင်။ ၵွပ်ႈၼႆလႄႈ ၶေႃႈၵႂၢမ်းဝႃႈဝႆႉၸိူင်ႉႁိုဝ် သင်ႇဝေႇၵဢမ်ႇပႃး တြႃးယႃႇပေႁႃဝႃႈ။ မႃးႁႃႁဵတ်းၵၢၼ်တြႃးၼႃႇ ပေႃးဢမ်ႇမီးသင်ႇဝေႇၵ ၸႂ်ၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈ ၸႂ်တိုၼ်ႇၽၢၼ် ၵူဝ်ႁႄၽေး ၸႃႇတိ ၸရႃႇ ပျႃႇထိ မရၼ ၽေး သမ်ႇသရႃႇ တုၵ်ႉၶ ပေႃးဢမ်ႇမီးၺၢၼ်ႇၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈၼၼ်ႉၼႆ မႃးႁႃၵၢၼ်တြႃးၵေႃႈ မၼ်းဢမ်ႇမီးႁႅင်း။ ၵမ်ႈၽွင်ႈမႃးၶဝ်ႈၵၢၼ်တြႃး ၵိုတ်းထၢင်ႇဝႃႈ မႃးမူၼ်ႈမႃးၵျေႃႇ ဢမ်ႇၸႂ်ႈၸိူင်ႉၼၼ်။ မႃးၶဝ်ႈၵၢၼ်တြႃးၼႆႉ ပိူၼ်ႈမႃးႁဵတ်း ႁဝ်းမႃးႁဵတ်း ဢမ်ႇၸႂ်ႈၸိူင်ႉၼၼ်။ လူဝ်ႇမီးၸႂ်ၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈတႄႉတႄႉ ဢၼ်ၼႆႉဢႃႈ ႁႅင်းသင်ႇဝေႇၵတြႃးၼႆႉ မၼ်းတေၵမ်ႉပၼ် ဢီးပၼ်ႁဝ်း ႁႂ်ႈဢွၵ်ႇၽၢတ်ႇလႆႈ ဢႃႇယုင်ႇၵႃႇမၵုင်ႇၼၼ်ႉၼႃႇ။ မိူၼ်ၸိူင်ႉၸဝ်ႈသိတ်ႉထၢတ်ႈ ဢွၵ်ႇၽၢတ်ႇယၢၼ်လႆႈ ဢႃႇယုင်ႇၵႃႇမၵုင်ႇ ၸိူင်ႉၸႅင်ႈၽုင်ၼၢင်းမၼ်း ႁေႃလူင်သၢမ်လင် တႃႇတေပဵၼ်ၶုၼ်သၵ်ႉၵျႃႇဝတေး မၼ်းႁတ်းၸုၼ်ႉလႆႈၼႆႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈႁႅင်းသင်ႇဝေႇၵၼႆႉ။ ၵွပ်ႈၼႆလႄႈ မၢႆၼိုင်ႈ